မႂ်ႇသုင်ၶႃႈ ၶွင်တၢင်းႁူႉၵူႈပိူင်ပိူင်ဢေႃႈၶႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ်ယူႇဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈတေမႃးတၢင်ႇလၢတ်ႈၼႄလွင်ႈ ပိုၼ်းပဵၼ်မႃး ၵႃးႁၢႆႉၸႅတ်ႉဢွၼ်ႇ ဢိတ်းဢွၼ်ႇပွတ်းၼိုင်ႈၼႆ ပၼ်ပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ ဢၢႆႈၸၢႆးမႃႉလဵၵ်းၶဝ်ဢွၼ်ႇတူဝ်ၼႆႉ ႁွင်ႉဝႃႈ ႁၢႆႉၸႅတ်ႉၵႃး ဢမ်ႇၼၼ် ၸိုဝ်ႈတဵမ်ႁွင်ႉဝႃႈ တႆႇႁတ်ႉသူႇ ႁၢႆႉၸႅတ်ႉ ၼႆၵေႃႈဝႃႈ။ မၼ်းတႄႇၵိူတ်ႇႁၼ်ၼႃႈမႃး ၸဵမ်မိူဝ်ႈပီ 1960 ပဵၼ်ၼိူဝ်ႉလိူတ်ႈသၢႆၶိူဝ်းၸပၢၼ်ႇဝႃႈၼႆ။ သၢႆႁိူဝ်ႇငိုၼ်းၶိူဝ်းမၼ်းတႄႉ ပူႇတူဝ်ႇယူဝ်ႇတႃႇဝႃႈ။ ပူႇတူဝ်ႇယူဝ်ႇတႃႇသမ်ႉမီးလုၵ်ႈၸၢႆး ဢၢႆႈႁၢႆႉလႅၵ်ႉ သမ်ႉဢဝ်ၵၼ်တင်းၼၢင်းႁၢႆႉဢႅၵ်ႉ ၸင်ႇၵိူတ်ႇဢွၵ်ႇမႃးလုၵ်ႈၸၢႆးမႃႉၶၢဝ်ဢွၼ်ႇ။ ၶဝ်ၸင်ႇတင်ႈဝၼ်းၸိုဝ်ႈမၼ်းဝႃႈ ဢၢႆႈႁၢႆႉၸႅတ်ႉ ဝႃႈထွမ်ႇဝႃႈတႄႉ။ ႁၢႆႉၸႅတ်ႉၼႆႉ လႆႈဝႃႈပဵၼ်ၽူႈၶႄႉၶဵင်ႇလွၵ်းၵၢတ်ႇၶၢႆၵၼ်တင်း Honda Active, Mitsubishi Minicab, Nissan Clipper, Subaru Sambar လႄႈ Suzuki Carry ၸိူဝ်းၼႆႉ။ မၢင်ၸိူဝ်းၵေႃႈဝႃႈ ယွၼ်ႉသင်လႄႈ တင်ႈပၼ်ၸိုဝ်ႈမၼ်းဝႃႈ ဢၢႆႈႁၢႆႉၸႅတ်ႉၼႆတႄႉၵေႃႈ မီးလွင်ႈတၢင်းမၼ်းယူႇဢိတ်းဢီႈၼင်ႇၵဝ်ႇ။ ၵွပ်ႈပိူဝ်ႈဢဝ်မၢႆႉၸႅတ်ႉတင်း တူဝ်ႇယူဝ်ႇတႃႇ ႁၢႆႉလႅၵ်ႉ မႃးလေႃးၵၼ်သွင်မဵဝ်းလႄႈ ၸင်ႇဢဝ်မၼ်းပဵၼ်ႁၢႆႉၸႅတ်ႉ ၼင်ႇဝႃႈမႃးမိူဝ်ႈငဝ်ႈမၼ်းၼၼ်ႉယဝ်ႉ။ တႄႇဢဝ် 1960 တေႃႇမိူဝ်ႈလဵဝ် လႆႈမီးလႅၵ်ႈလၢႆႈႁၢင်ႈၽၢင် မေႃႇတႅၼ်ႇမၼ်းမီး 11 ပၢၼ်ယဝ်ႉ။ မိူင်းတႆးမိူင်းမၢၼ်ႈတႄႉ ၵမ်ႈၽႃႇၼမ် ဢွၼ်ၵၼ်ၸႂ်ႉတိုဝ်း မေႃႇတႅၼ်ႇ 10 ဝႆႉ။ ၼႃႈၵၢၼ်မၼ်းတႄႉ ၶဝ်သၢင်ႈမႃး တႃႇၸႂ်ႉၵၢၼ်ၵျၢမ်းၵၼ်ၶျေႃးလႆႈၼင်ႇၵၼ် ဢဝ်မႃးၸႂ်ႉတႅၼ်းဝူဝ်းလေႃႉသိူင်း ပီႈၼွင်ႉတႆးငႃႈၸႂ် တႃႇႁေႃႈၵွပ်ႇပွႆးလိူၼ်သီႇ မိူင်းၵိုင်ၼၼ်ႉၼႃႇၼေႃႈ။ လွၵ်းၵၢတ်ႇမၼ်းတႄႉ လႆႈဝႃႈသူင်ႇဢွၵ်ႇၶၢႆၸိုဝ်ႈလၢႆလၢႆမိူင်းမိူၼ်ၵၼ် ၸိူင်ႉၼင်ႇမိူင်းၸမ်ႇပီးယႃး၊ ဢူႇၵၼ်းတႃး၊ ၵႅၼ်းယႃး၊ မလေးသျႃး၊ သိမ်ႇပႃႇပူၺ်း၊ ထၢၼ်ႇၸႃႇၼီးယႃး လႄႈ ယူးရူပ်ႉ ၸိူဝ်းၼၼ်ႉၵွၼ်ႇ။ မိူင်းတႆးႁဝ်းၵေႃႈ ၶဝ်ႈပႃးမိူင်းဢၼ်ပၼ်ႁႅင်းသိုဝ်ႉမၼ်းမိူင်းၼိုင်ႈၼႆ ၽႂ်ႁူႉတေထဵင်လႆႈ။ ပေႃးၵႂႃႇႁၼ်ၸွမ်းပၢင်ပွႆးသၢင်ႇလွင်း ပေႃးတၢၼ်ႇပိူၼ်ႈတေပၼ်လၢႆ။ ယွၼ်ႉၵႃႈၶၼ်မၼ်းၵေႃႈ ဢမ်ႇပေႃးသုင်လႄႈ တမ်းၶၢႆၼႂ်းမိူင်းၸပၢၼ်ႇတႄႉ ၼိုင်ႈလမ်းၶၼ်ၶၢႆယူႇတီႈ 1500 US တေႃႇလႃႇ လႄႈ 3000 US တေႃႇလႃႇ။ မိူင်းႁဝ်းတႄႉ ၵမ်ႈပႃႈၼမ် ဢွၼ်ၵၼ်ၶၢႆတႄႇတီႈ 30 50 တေႃႇထိုင် 100 ၸႅမ်ႈပၢႆၵေႃႈမီး။ လွင်ႈၵိၼ်ၼမ်ႉမၼ်းၼၼ်ႉတႄႉ လႆႈဝႃႈသၢၵ်ႈသႃႇတႄႉတႄႉ 8 လီႇတႃႇ ပႅတ်ႇတဝ်ႈ လႅၼ်ႈလႆႈထိုင် 100 ၵီႇလူဝ်ႇမီႇတႃႇ မွၵ်ႈ 60 လၵ်းမိူင်းႁဝ်းၵႂႃႇ။ ႁဝ်းမႃးလၢတ်ႈလွင်ႈၵၢၼ်ၶပ်းႁေႃႈၶီႇမၼ်းၵွၼ်ႇ။ တၢင်းႁေႃႈငၢႆႈမၼ်းတႄႉ မႄႈႁၢင်ႉၵေႃႈၶပ်းလႆႈ မႄႈမၢႆႈၵေႃႈႁေႃႈပဵၼ် တႃႇမီးၽေးၶဵၼ်ၼၼ်ႉ ဢမ်ႇတေႃႇတေႃႇ။ ၶႂ်ႈႁေႃႈၵျေႃႇၵျေႃႇၵေႃႈ ဢဝ်ၵၢင်ၸႂ်ဝႃႈ ၶႂ်ႈပတ်ႉတၢင်ႇၼၵ်း ၵႃႈဝႃႈၵႃႈလၼ်ႇၵေႃႈ မီးတီႈၸႂ်သူၸဝ်ႈၵူၺ်း။ ပႃးဢွၼ်သေလႄႇတူၺ်း မိူင်းတႂ်ႈမိူင်းၼိူဝ်ၵေႃႈ မၼ်းၽွမ်ႉ ပႆႇၵွမ်ႉၵၼ်ၼႆႉၵွၼ်ႇ။ ပီႈၼွင်ႉႁူဝ်ၼႃး တၢင်ႇမေႃႈဢုမ်ဢႅင်ႇၵေႃႈႁိုဝ်ထိုင်၊ ပီႈၼွင်ႉၽွင်းမိူင်း တၢင်ႇမၢၵ်ႇၶိုင်ၵေႃႈမၼ်းတႃႉ၊ မၢင်ၸိူဝ်းတၢင်ႇပုၼ်ႇၵႃႉ တိတ်းတိတ်းတွပ်ႉတွပ်ႉၵေႃႈမၼ်းသူင်၊ ပီႈၼွင်ႉၵုင်းတူင်ႇလွႆသဵဝ်ႈ တၢင်ႇၼမ်ႉသဝ်ႈၵေႃႈႁွမ်ၶျေႃႉ။ ၽွၼ်းလီမၼ်းတႄႉ လၢတ်ႈတင်းဝၼ်းၵေႃႈ ဢမ်ႇယဝ်ႉဢမ်ႇဝၢႆး။ ပုၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉ ၶႃႈၸၢႆး ယွၼ်းလူဝႆႉတီႈၼႆႈၵွၼ်ႇ။ သင်ဝႃႈထုၵ်ႇၸႂ်လႄႈ မီးၽွၼ်းလီတႃႇပီႈၼွင်ႉႁဝ်းၶဝ်ၸိုင် ၶႅၼ်းတေႃႈတဵၵ်းလၢႆႉ တဵၵ်းသျႄးပၼ်သေၵမ်း။ ၼင်ႇႁိုဝ် ၶႃႈပေႃးတေမီးႁႅင်းၸႂ် ႁဵတ်းဢွၵ်ႇမႃးဝီႇတီႇဢူဝ်ႇမႂ်ႇမႂ်ႇ ပၼ်ပီႈၼွင်ႉႁဝ်းၶဝ်တူၺ်းထႅင်ႈ။ မႂ်ႇသုင်မွၼ်းမွၼ်းၵွၼ်ႇၶႃႈ။